မိူၼ်ၼင်ႇဝႃႈ ဢႅပ်ႉမၼ်းယုတ်းထမ်းငၢၼ်းၼႆၶႃႈၼေႃႈ။ ႁဝ်းၶႃႈပႂ်ႉတူၺ်းၵမ်းၶႃႈ။ ဢူဝ်ႇၶေႇၶႃႈ ၼႆႉ ၶဝ်ႈမႃးၸိူင်ႉၼႆၶႃႈၼေႃႈ။ တႄႇၵေႃႈ ႁဝ်းတေလႆႈႁၼ်ၶႃႈၼေႃႈ ၼႆႉၶႃႈ။ ၼႆႉ မၼ်းဝႃႈ Google Chrome ယုတ်းထမ်းငၢၼ်း ယုတ်းလႅဝ်းၼႆႉ မၼ်းပဵၼ်ၸိူင်ႉၼႆ ၶိုဝ်းလွမ်ႉမၼ်းတူၵ်းၶႃႈၼေႃႈ။ တေပဵၼ်ဝႃႈလွမ်ႉ ႁိုဝ်ဝႃႈယၢင်ႇၶႃႈၼေႃႈ။ ၶႃႈၵေႃႈပွင်ႇၸႂ်ၶႃႈ ၶိုဝ်းၶိူင်ႈဢၼ်ၼႆႉဢႃႈ မိူၼ်ဝႃႈ ဢႅပ်ႉဢၼ်ၵဝ်ႇၵဝ်ႇ မၼ်းႁဵတ်းလႆႈဢႃႈ ၶႃႈတေလႆႈၶိုၼ်းမႄးလူင်းမႂ်ႇႁႂ်ႈၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၶႃႈ တီႈၶဝ်ႈမႃးတူၺ်း ၼႂ်းၶျွင်ႈၶွင် zbkstudio.com ၼႃႇၼေႃႈ။ မိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ လွင်ႈတၢင်း သမ်ႇသုင်း ၶႃႈၼေႃႈ ဢၼ်ၼႆႉၶႃႈၼေႃႈ သမ်ႇသုင်း ၶွင် J2 Prime ၶႃႈ။ ၶိူင်ႈဢၼ်ၼႆႉ ႁဵတ်းၸိူင်ႉႁိုဝ်လႃႇၼႆ မီးၵေႃႉၵေႃႉၼိုင်ႈၶႃႈၼေႃႈ တီႈမႃးႁႂ်ႈၶႃႈႁဝ်းလၢင်ႉၶိူင်ႈပၼ်ၶႃႈၼေႃႈ။ ပေႃးၶႃႈလၢင်ႉၶိူင်ႈယဝ်ႉၼႆ မၼ်းပဵၼ်သင်လႃႇၼႆ ၶိူင်ႈမၼ်းဢဝ်လွမ်ႉမၼ်းတူၵ်းပႅတ်ႈၶႃႈ။ ဢေႃႈၶႃႈ ၶိုၼ်းမႄးၶႃႈၼေႃႈ။ ၵမ်းၶႃႈၼေႃႈ ၶႃႈတေပိုတ်ႇၶိူင်ႈၼႆႉၶႃႈၼေႃႈ။ ဢၼ်ၼႆႉ ၶႃႈပိုတ်ႇၶိူင်ႈၶိုၼ်ႈမႃးၶႃႈၼေႃႈ။ ပိုတ်ႇၶိူင်ႈၶိုၼ်ႈမႃးယဝ်ႉ ၵမ်းၼႆႉ မၼ်းလၢင်ႉၶိူင်ႈယဝ်ႉၼႆ မၼ်းတေၶဝ်ႈတၢမ်းပၵတိၶႃႈၼေႃႈ။ မၼ်းတေဢမ်ႇၶဝ်ႈလႆႈၶႃႈ။ မိူၼ်ၼင်ႇဝႃႈ ဢႅပ်ႉမၼ်းယုတ်းထမ်းငၢၼ်းၼႆၶႃႈၼေႃႈ။ ႁဝ်းၶႃႈပႂ်ႉတူၺ်းၵမ်းၶႃႈ။ ဢူဝ်ႇၶေႇၶႃႈ ၼႆႉ ၶဝ်ႈမႃးၸိူင်ႉၼႆၶႃႈၼေႃႈ။ တႄႇၵေႃႈ ႁဝ်းတေလႆႈႁၼ်ၶႃႈၼေႃႈ ၼႆႉၶႃႈ။ ၼႆႉ မၼ်းဝႃႈ Google Chrome ယုတ်းထမ်းငၢၼ်း ယုတ်းလႅဝ်းၼႆႉ မၼ်းပဵၼ်ၸိူင်ႉၼႆ ၶိုဝ်းလွမ်ႉမၼ်းတူၵ်းၶႃႈၼေႃႈ။ တေပဵၼ်ဝႃႈလွမ်ႉ ႁိုဝ်ဝႃႈယၢင်ႇၶႃႈၼေႃႈ။ ၶႃႈၵေႃႈပွင်ႇၸႂ်ၶႃႈ ၶိုဝ်းၶိူင်ႈဢၼ်ၼႆႉဢႃႈ မိူၼ်ဝႃႈ ဢႅပ်ႉဢၼ်ၵဝ်ႇၵဝ်ႇ မၼ်းႁဵတ်းလႆႈဢႃႈ ၶႃႈတေလႆႈၶိုၼ်းမႄးလူင်းမႂ်ႇႁႂ်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တၢင်းႁူႉၶႃႈၵေႃႈ တေမႃးႁဵတ်းၼႄၶႃႈၼေႃႈ ဝႃႈ ၵၢၼ်တီႈတေလႆႈလူင်းလွမ်ႉမၼ်းယဝ်ႉၵေႃႈ တေလႆႈသႂ်ႇမၼ်းၸိူင်ႉၼၼ်ၼၼ်ႉၼႆ ႁဝ်းၶႃႈၸင်ႇတေလႆႈၼႆ ႁဝ်းၶႃႈၸၢမ်းတူၺ်းၶႃႈၼေႃႈ။ ႁဝ်းၶႃႈတေလွင်းတူၺ်း ၵၢၼ်တီႈၸႂ်ႉပရူဝ်ႇၵရႅမ်ႇတူဝ်ၼႆႉၶႃႈၼေႃႈ တီႈၶႃႈတေလူင်းၶႃႈ။ ၼႆႉၶႃႈ မၼ်းတေမီးတူဝ်ၼႆႉၶႃႈ ႁဝ်းတေလူင်းတူၺ်း ဝႃႈၸွင်ႇမၼ်းတေလႆႈတၢမ်းတီႈဢၼ်ႁဵတ်းၼႄၼႆႉၼႆ။ ၼႆႉၵေႃႈပဵၼ် J2 Prime ၶႃႈၼေႃႈ။ ပဵၼ် သမ်ႇသုင်း ၶႃႈ တီႈလႆႈပဵၼ်တူၵ်းၵႂႃႇမိူဝ်ႈဝႃး တူဝ်ပဵၼ်ပရူဝ်ႇၵရႅမ်ႇမၼ်းတူၵ်းၵႂႃႇၼႆ မိူဝ်ႈၼႆႉၶႃႈတေမႃးသၢင်ႈမႂ်ႇ ၸၢမ်းတူၺ်း ႁဝ်းၶႃႈၵႂႃႇတူၺ်းၵၼ်ၶႃႈ ဝႃႈတေလႆႈႁဵတ်းၸိူင်ႉႁိုဝ်ၼႆ။ ဝၼ်းတၢင်းသုတ်း ၶႃႈတေလိူၵ်ႈ ၼၼ်ႉၼႆၵွၼ်ႇၶႃႈၼေႃႈ။ ၶႃႈတေလိူၵ်ႈတူဝ် တီႈၶႃႈလူတ်ႇမႃးဝႆႉၵွၼ်ႇၶႃႈၼေႃႈ။ ၶႃႈတေလိူၵ်ႈတူဝ်တၢင်းၼိူဝ်သုတ်းၵွၼ်ႇၶႃႈ။ ပႂ်ႉၵမ်းၶႃႈၼေႃႈ။ မၼ်းၵေႃႈတေႁဵတ်းႁႂ်ႈႁဝ်းၶႃႈလႆႈလိူၵ်ႈၶႃႈၼေႃႈ။ ၼႆႉၶႃႈလိူၵ်ႈ မီးၼႆႉၶႃႈမႃးဝႆႉ။ ဢေႃႈ ၼႆႉၶႃႈ တီႈၶႃႈလိူၵ်ႈတၢင်းပူၼ်ႉသုတ်းၼႆႉ ပဵၼ် PL ၶႃႈၼေႃႈ ၼႆႉၶႃႈၼေႃႈ။ တူဝ် PL ၼႆႉၶႃႈ လိူၵ်ႈၸိုဝ်ႈမၼ်းႁႂ်ႈမိူၼ်ၵၼ်ၶႃႈ။ ၶႃႈတေလိူၵ်ႈ PL ၵွၼ်ႇၶႃႈ။ PL လႄႈၵေႃႈမႃးတီႈ ဢူဝ်ႇပဵၼ်ႇ ၶႃႈ။ ၵမ်းၼႆႉ ၶႃႈတေလိူၵ်ႈ AP ၶႃႈၼေႃႈ။ AP ၼႂ်းတၢင်းၼိူဝ်သုတ်းၼႆႉၶႃႈၼေႃႈ။ လိူၵ်ႈၸိုဝ်ႈမၼ်းႁႂ်ႈမိူၼ်ၵၼ်ၶႃႈ။ ၸိုဝ်ႈမၼ်းႁႂ်ႈမိူၼ်ၵၼ် တင်းတီႈၼႂ်း တီႈတူဝ်ၼႂ်းၶွမ်းမၼ်းၶႃႈၼေႃႈ။ တူဝ်ၼႆႉတေလႆႈပႂ်ႉႁိုင်ဢိတ်းၼေႃႈ ပေႃးဝႃႈမၼ်း ၾၢႆႇမၼ်းယႂ်ႇၶႃႈၼေႃႈ။ တူဝ်ၼႆႉ တေပႂ်ႉႁိုင်ဢိတ်းၼိုင်ႈ။ ၾၢႆႇတူဝ်ၼႆႉ တေယႂ်ႇႁႂ်ႈပိူၼ်ႈၶႃႈ တီႈဢၼ်ၶႃႈသၢင်ႈၼႆႉ။ ဢၼ်ၼၼ်ႉ ၶႃႈၵေႃႈဢမ်ႇႁူႉဝႃႈ တေလႆႈဢမ်ႇလႆႈၶႃႈၼေႃႈ။ တႄႇဝႃႈ ၶႃႈၵေႃႈမႃးၸၢမ်းတူၺ်းၶႃႈၼေႃႈ။ ဢၼ်ၼႆႉၵေႃႈ ၽႂ်ၵိူတ်ႇဝႃႈလႆႈၼႆၵေႃႈ လႆႈဝႃႈမႃးႁဵတ်းၼႄတႆးၵေႃႉၶဝ် ၵူႈၵေႃႉတီႈသူၼ်ၸႂ်ၼႂ်းပၢႆး IT ယူႇၼႆၶႃႈၼေႃႈ။ ၶိူင်ႈၼႆႉ တႄႇဝႃႈတီႈၶႃႈလိူၵ်ႈမႃးၵေႃႈ ပဵၼ်ၶိူင်ႈၶွင်တူဝ်ၼႆႉယူႇလႅဝ်ႉၶႃႈၼေႃႈ။ ပႂ်ႉၵမ်းၶႃႈ ၵူႈၵေႃႉ။ ဢေႃႈၶႃႈ ဢၼ်ၼႆႉၵေႃႈ ၶဝ်ႈမႃးလႆႈယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈလိူၵ်ႈတီႈတူဝ်ၸိုဝ်ႈဝႃႈ CP ၼႆၶႃႈၼေႃႈ။ တူဝ် CP ၼႆႉၶႃႈ တူဝ် CP ၼႆႉၶႃႈ တူဝ်ၸိုဝ်ႈလီလီၶႃႈၼေႃႈ။ မၼ်းတေမီး CSC ၵပ်း CP ၶႃႈၼေႃႈ။ ၶႃႈတေဢဝ် CP ၶဝ်ႈၶႃႈ။ တူဝ်ၼႆႉပဵၼ် CP ၶဝ်ႈမႃး ၶဝ်ႈမႃး CSC တီႈၶႃႈႁၼ်ၶႃႈၼေႃႈ။ CSC ၶႃႈ။ ဢေႃႈၶႃႈၼေႃႈ။ ပေႃးဝႃႈႁဝ်းၶႃႈလိူၵ်ႈဢၼ်ၼႆႉသေယဝ်ႉၼႆ ၵႆႉတူဝ်ၼႆႉၼႆႉ မၼ်းဢမ်ႇပႆႇၶိုၼ်ႈသင်ၶႃႈၼေႃႈ။ ပေႃးဝႃႈႁဝ်းၶႃႈပႆႇလႆႈသိူမ်ႈတေႃႇၵပ်းၾူၼ်းမိုဝ်းထိုဝ်ၶႃႈၼေႃႈ။ ၵမ်းၼႆႉ ႁဝ်းၶႃႈတေမႃးသိူမ်ႈတေႃႇၵပ်းၾူၼ်းမိုဝ်းထိုဝ် တူဝ်သမ်ႇသုင်းတူဝ်ၼႆႉၶႃႈ။ ဢွၼ်တၢင်းသုတ်းၶႃႈၼေႃႈ ပေႃးႁဝ်းၶႃႈပိုတ်ႇၶႃႈၼေႃႈ ႁႂ်ႈႁဝ်းၶႃႈၵူတ်းတူဝ် ၵူတ်းယၢၼ်လႆႈၼႃႇ ႁႂ်ႈႁဝ်းၶႃႈၵူတ်းတူဝ်လူပ်းသဵင်ၶႃႈၼေႃႈ။ တူဝ်လူပ်းသဵင်ၵပ်းတူဝ် ၼႆႉၶႃႈ တူဝ်ယၢင်ႇၶႃႈ ႁူႉၶႃႈ ၵေႃႈႁူႉၶႃႈၼႃႇ တူဝ်သတၢတ်ႉၶႃႈယူႇၼေႃႈ။ လႄႈၵေႃႈ ပုမ်ႇႁူမ်ႈၶႃႈၼေႃႈ ၽွမ်ႉၵၼ်သၢမ်ပုမ်ႇၶႃႈ။ ႁဝ်းၶႃႈမႃးၵူတ်းၽွမ်ႉၵၼ်ၶႃႈ တူဝ် ၼႆႉၶႃႈ တူဝ်လူတ်းသဵင်တၢင်းတႂ်ႈၼႆႉၶႃႈၼေႃႈ သၢမ်ပုမ်ႇၽွမ်ႉၵၼ်ၶႃႈ။ ဢေႃႈ မၼ်းတေၶိုၼ်ႈမႃးၼႃႈၼႆႉၶႃႈၼေႃႈ ၵူႈၵေႃႉၶႃႈၼေႃႈ။ ပေႃးၶိုၼ်ႈမႃးၼႃႈၼႆႉယဝ်ႉၼႆ တႄႉၵေႃႈ ႁဝ်းႁႂ်ႈၵူတ်းပုမ်ႇၽိူမ်ႉသဵင်ၶိုၼ်ႈၶႃႈၼေႃႈ။ ပုမ်ႇၽိူမ်ႉသဵင်ၶိုၼ်ႈၼိုင်ႈၵမ်းၶႃႈ။ ဢေႃႈၶႃႈ မၼ်းတေၶိုၼ်ႈမႃးၼႃႈလၢဝ်းလူတ်ႇၸိူင်ႉၼႆၶႃႈ။ ပေႃးၶႃႈၵူတ်းပုမ်ႇတၢင်းၼိူဝ်ၼႆႉၵမ်းဢေႃႈၶႃႈၼေႃႈ မၼ်းၵေႃႈတေၶိုၼ်ႈမႃးၼႃႈလၢဝ်းလူတ်ႇၸိူင်ႉၼႆၶႃႈ။ ယဝ်ႉၵမ်းၼႆႉ ႁဝ်းၶႃႈမႃးသဵပ်ႇၵပ်းသၢႆ USB ၶႃႈၼေႃႈ။ သၢႆ USB ၼႆႉၶႃႈ။ ယဝ်ႉၵေႃႈ သဵပ်ႇၶဝ်ႈၶွမ်းဢေႃႈၶႃႈၼေႃႈ။ သဵပ်ႇသၢႆ USB ၶဝ်ႈၶွမ်းဢေႃႈၶႃႈဝႆႉၶႃႈၼေႃႈ။ ႁႂ်ႈမႃးသဵပ်ႇ ဢေႃႈ တွင်းႁၼ်ၶႃႈ။ သၢႆမၼ်းၵွင်ႉၵၼ်ၼေႃႈၶႃႈ။ ၵမ်းၼႆႉ ၶိုၼ်ႈမႃးသီသွမ်ႇသွမ်ႇၼႆၶႃႈၼေႃႈ။ သၢႆၵွင်ႉၵၼ်ၶႃႈၼေႃႈ။ ပေႃးမၼ်းၵွင်ႉၵၼ်ႁဵတ်းၼႆ ႁဝ်းယႃႇပေတူင်ႉမၼ်းၶႃႈၼႃႈ၊ ယႃႇပေယႃႉမၼ်းၶႃႈ။ ပေႃးႁဝ်းၶႃႈတဵၵ်းသတၢတ်ႉၵၼ်ၼၼ်ႉ ယႃႇပေယႃႉမၼ်းၶႃႈ။ ႁဝ်းၶႃႈလေႃးႁႂ်ႈမၼ်း ယင်းၵွၼ်ႇ ႁဝ်းၶႃႈတဵၵ်းသတၢတ်ႉလႄႈၶႃႈၼေႃႈ။ ဢၼ်ၼႆႉ ပေႃးၶႃႈသၢင်ႈၼႆ မၼ်းတေပႆၵမ်းၶႃႈၼေႃႈ။ ၼႆႉ မၼ်းတေသီၾႃႉၼႆၶႃႈ တဵၵ်းသတၢတ်ႉၶႃႈလႄႈ ပႆၵမ်းၶႃႈၼေႃႈ။ ဢၼ်ၼႆႉ လဝၢင်ႇလေႃးၶႃႈ တေယၢင်ႈၵမ်းၵွၼ်ႇၶႃႈ။ ပႆၵမ်းၶႃႈ မၼ်းတေ တူဝ်ၼႆႉၶႃႈၼေႃႈ တူဝ်တီႈဢၼ်ႁဝ်းၶႃႈလူတ်ႇၼႆႉၶႃႈ တေၶိုၼ်ႈမႃးၸူၼ်သဵတ်ႇၶႃႈၼေႃႈ။ ပေႃးၶိုၼ်ႈမႃးၸူၼ်သဵတ်ႇယဝ်ႉၼႆ ၵမ်းၶႃႈတေၶိုၼ်ႈမႄးၼႄထႅင်ႈၵမ်းၶႃႈၼေႃႈ။ ဝႃႈမၼ်းတေၸိူင်ႉၼႆ တေႁဝ်းၶႃႈပႂ်ႉတူဝ်ၼႆႉ ႁႂ်ႈၶိုၼ်ႈတဵမ်မူတ်းၶႃႈ။ ဢေႃႈၶႃႈၼေႃႈ ပႂ်ႉႁႂ်ႈတဵမ်ၶႃႈၼေႃႈ တူဝ်ၼႆႉၶႃႈၼေႃႈ။ ဢေႃႈၶႃႈ ပႂ်ႉႁႂ်ႈတဵမ် ပေႃးတဵမ်ယဝ်ႉၼႆ မၼ်းတေ ပတိၵိရိယႃးၶိုၼ်ႈမႃးထႅင်ႈမဵဝ်းၶႃႈၼေႃႈ။ ႁဝ်းၶႃႈပႂ်ႉၵွၼ်ႇၶႃႈ။ တေႃႈလဵဝ်ၼၼ်ႉ တိုၵ်ႉသႅတ်ႉၵွင်ႉၵၼ်ယူႇ။ ႁဝ်းၶႃႈပႂ်ႉႁႂ်ႈလွတ်ႈမၼ်းတဵမ်ၵွၼ်ႇၶႃႈ။ လဝၢင်ႇႁဝ်းၶႃႈ မိူဝ်ႈႁဝ်းၶႃႈတိုၵ်ႉပႂ်ႉၼၼ်ႉ ယႃႇပေတုမ်ႉသၢႆယၢင်ႇၶႃႈၼေႃႈ။ ႁဝ်းၶႃႈၵူဝ်တႆးဝိူဝ်ႇမၼ်းလူမ်ႉ ႁဝ်းၶႃႈၵူဝ်ယၢင်ႇၼေႃႈ ၵူဝ်တီႈဢၼ်ႁဝ်းၶႃႈသၢင်ႈၼႆႉ မၼ်းလူမ်ႉပႅတ်ႈၶႃႈၼေႃႈ။ ယဝ်ႉၵေႃႈ မိူဝ်ႈမၼ်းတီႈမိူဝ်ႈၵႆႈဢၼ်ၼႆႉ ၶႃႈဝႃႈၵွင်ႉၵၼ်ၶႃႈၼေႃႈ။ ပေႃးဝႃႈမၼ်းပႆႇယၢင်ႇၼႆ ႁႂ်ႈလူင်းတႆးဝိူဝ်ႇၵွၼ်ႇၶႃႈၼေႃႈ။ တႆးဝိူဝ်ႇၼႂ်းၶွမ်းၵွၼ်ႇၶႃႈၼေႃႈ။ ဢၼ်ၼႆႉဢေႃႈၶႃႈ ၶႃႈလူင်းတႆးဝိူဝ်ႇမႃး။ ဢူဝ်ႇၶေႇ ၼႆႉပႂ်ႉၵမ်းၶႃႈ။ ပေႃးမၼ်းႁဵတ်းၼႆလူင်းၵႂႃႇၼႆ ၶိူင်ႈမၼ်းၵေႃႈတေလပ်း လပ်းၶႃႈၼေႃႈ။ မၼ်းၵေႃႈမိူၼ်တီႈတေလၢင်ႉၶိူင်ႈၵမ်းၶႃႈၼေႃႈ။ လီလီၶႃႈ ၵေႃႈလႆႈႁၼ်ၵၼ်ၶႃႈၼေႃႈ။ ပႂ်ႉၵမ်းၶႃႈ။ ဢဝ် ဢဝ်ၶႃႈ ပႂ်ႉၵမ်းၶႃႈ။ တိုၵ်ႉၵမ်လင်မုၼ်ယူႇၶႃႈၼေႃႈ။ မႃးဢိတ်းဢွတ်းလႄႈ ၶႂ်ႈမႃးလၢတ်ႈၼႄၵူႈၵေႃႉၼႆၶႃႈၼေႃႈ။ ႁႂ်ႈၵူႈၵေႃႉ ပေႃးလႆႈႁူႉလၢႆးၵႄႈၶႆမၼ်းၼႆၶႃႈၼေႃႈ။ ႁဝ်းၶႃႈပႂ်ႉၵမ်းၶႃႈ။ ၵမ်လင်တိတ်းတင်ႈဢႅပ်ႉပလီႇၶေးသျိၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ၶၼ်ႈတွၼ်ႈၵၢၼ်ၶဝ်ႈရပူပ်ႇၶိူင်ႈမႂ်ႇၶိုၼ်းၼႆၶႃႈၼေႃႈ။ ဢၼ်ၼႆႉ ၶႃႈၵေႃႈလႆႈတိူမ်း မိူၼ်ၸိူင်ႉလႃႇ မိူၼ်ၸိူင်ႉဝႃႈ ပရူဝ်ႇၵရႅမ်ႇၵဝ်ႇမၼ်း ႁဝ်းၶႃႈလၢင်ႉပႅတ်ႈလႄႈ ဢဝ်မၼ်းလူမ်ႉပႅတ်ႈတီႈၼိုင်ႈၶႃႈၼေႃႈ။ ႁဝ်းၶႃႈၶိုၼ်းမႃးမႄးသၢင်ႈမႂ်ႇ ႁႂ်ႈမၼ်းၶိုၼ်ႈမႃးၶႃႈၼေႃႈ။ မိူၼ်ဝႃႈ ႁႂ်ႈမၼ်းၶဝ်ႈလႆႈၶိုၼ်းၼႂ်းပရူဝ်ႇၵရႅမ်ႇၾူၼ်းၶိုၼ်းၶႃႈၼေႃႈ။ မိူဝ်ႈၵႆႈႁဝ်းၶႃႈၶဝ်ႈၵေႃႈ မၼ်းတေပဵၼ်ၸိူင်ႉႁိုဝ်လႃႇ မၼ်းလူမ်ႉပႅတ်ႈၶႃႈၼေႃႈ။ ဢၼ်ၼႆႉ ႁဝ်းၶိုၼ်းမႃးသၢင်ႈႁႂ်ႈမၼ်း ၶဝ်ႈလႆႈမႂ်ႇၶိုၼ်းၼႆၶႃႈၼေႃႈ။ သင်ဝႃႈ တႆးၵေႃႉႁဝ်းၶႃႈ သူၼ်ၸႂ် ၵျိူၵ်ႈၸႂ် ပႃးၸႂ်ဝႃႇသၼႃႇၸိူင်ႉၼႆ ၸိူင်ႉႁိုဝ်ၶႃႈလႃႇ ၵူတ်းလၢႆႉ ၵူတ်းသျႄးပၼ်ၵေႃႈလႆႈၶႃႈၼေႃႈ။ ၽၢၵ်ႇၵူတ်းလၢႆႉ ၵူတ်းသျႄးပၼ် ႁႂ်ႈႁဝ်းၶႃႈမီးၵမ်လင်ၸႂ်ၶႃႈၼေႃႈ။ ဢူဝ်ႇၶေႇ မိူဝ်ႈၶိုၼ်ႈမႃးၼႃႈၸိူင်ႉၼႆၼႆၼႆႉ ႁဝ်းၶႃႈမႃးၼႅၵ်ႉပၼ်ၶႃႈၼေႃႈ။ လိူမ်ႈတူၼ်ႈ ႁဝ်းၶႃႈလိူမ်ႈၶႃႈၼေႃႈ။ ဢၼ်ၼႆႉၶႃႈ ႁဝ်းၶႃႈၵူတ်းလိူမ်ႈၶႃႈ ၵမ်းၶႃႈၼေႃႈ။ ႁႃၶိုၼ်းမႄးတိတ်းတင်ႈၶွင်မၼ်းလီလီၶႃႈလူး။ ႁူႉသိုၵ်းဝႃႈ ထူဝ်းရသပ်းၶႃႈ ၵွင်ႈထႆႇၶႃႈၼႆႉၵေႃႈ မၼ်းတေယိပ်းဢဝ်ၶႃႈၼေႃႈ လီလီၼေႃႈ။ ဢေႃႈၶႃႈ ပေႃးမိူဝ်ႈၼႆႉ ႁဝ်းၶႃႈလိူမ်ႈၶႃႈ လိူမ်ႈတီႈၽႃႇသႃႇထႆးၼႆႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးသိူမ်ႈတေႃႇၼႅတ်ႉၶႃႈၼေႃႈ။ ဢၼ်ၼႆႉ မၼ်းပႆႇမီးၼႅတ်ႉၶႃႈ။ ဢေႃႈၶႃႈ ဢၼ်ၼႆႉ ၶႃႈၵေႃႈလႆႈသိူမ်ႈတေႃႇဝၢႆႇၾၢႆႇၶွင်ၶႃႈၶိုၼ်းၼႆႉၶႃႈၼေႃႈ။ ၵူတ်းၵႂႃႇထႅင်ႈဢႃႈ။ ၵမ်လင်တြူတ်ႇသွပ်ႇၶိူဝ်းၶၢႆႇ 2 ၼႃးထီး။ ဢေႃႈၶႃႈ ၼႆႉၶႃႈ တေႁႂ်ႈဝႄႈ လေႃးပႅပ်ႉလဵဝ် ၼႆႉၶႃႈၼေႃႈ။ ဢေႃႈၶႃႈ လေႃးၵမ်းၶႃႈၼေႃႈ။ ၵမ်လင်တြူတ်ႇသွပ်ႇၶေႃႈမုၼ်း ၼႆႉၶႃႈၼေႃႈ။ ဢၼ်ၼႆႉမၼ်းႁႂ်ႈႁဝ်းၶႃႈ ယၢင်ႇႁဝ်းၶႃႈ ၶဝ်ႈၶၢမ်ႈပႆၵွၼ်ႇၶႃႈၼေႃႈ။ ၶႃႈတေပႆလူင်းယၢင်ႇသေယၢင်ႇၶႃႈ မိူဝ်ႈလဵဝ်။ ဢေႃႈၶႃႈ ဝၼ်းဝေးလႃးၶႃႈၼေႃႈ။ ဝၼ်းဝေးလႃး မိူဝ်ႈဝၼ်းထီႉ 15 6 လိူၼ် 2020 ဝေးလႃး 18 ၼႃႇလီႇၵႃႇ 57 ဢေႃႈၶႃႈ တၢမ်းၼႆႉၶႃႈၼေႃႈ။ ဢၼ်ၼႆႉ ၸိုဝ်ႈ ၼၢမ်းသၵုၼ် ၵၢၼ်ၽိူမ်ႉၶွင် ပႆၵမ်းၶႃႈၼေႃႈ။ ဢူဝ်ႇၶေႇ ၼႆႉၶႃႈ ၶဝ်ႈမႃးလႆႈတၢမ်းပၵတိယဝ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈၵေႃႈ ၶဝ်ႈမႃးမိူၼ်ထူဝ်းရသပ်းၽူင်းဢၼ်မႂ်ႇယဝ်ႉၶႃႈ တေႃႈလဵဝ်ၼႆႉ။ မိူဝ်ႈၵႆႈႁၼ်ၶႃႈ မၼ်းၶဝ်ႈဢမ်ႇလႆႈၶႃႈၼေႃႈ။ တေႃႈလဵဝ်ၼႆႉ ႁဝ်းၶႃႈၵေႃႈ ၶိုၼ်းၶဝ်ႈလႆႈမိူၼ်ပၵတိယဝ်ႉၵေႃႈ မိူၼ်ၽူင်းမႂ်ႇၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်ဢိၵ်ႇဝိထီးၼိုင်ႈ တီႈဢၼ်ၶႃႈလႆႈႁူႉ EOS EE သေလႄႈ လႆႈမႃးလၢတ်ႈၼႄတႆးၵေႃႉၶဝ်ၵူႈၵေႃႉၶႃႈၼေႃႈ။ ၽႂ်တီႈဢၼ်ၶဝ်ႈၸႂ်ပွင်ႇၸႂ် ၶႂ်ႈလႆႈလဵၼ်ႈတူၺ်းမႂ်ႇၼႆၵေႃႈ လွင်းဢဝ်ၵႂႃႇၸၢမ်းတူၺ်းလႆႈၵၼ်ၶႃႈ။ ယဝ်ႉၵေႃႈ ထူဝ်းရသပ်းၵေႃႉလႂ်တီႈမီးပၼ်ႁႃၸိူင်ႉၼႆၵိူတ်ႇၶိုၼ်ႈမႃးၼႆၵေႃႈ ႁႂ်ႈတူၺ်းဢဝ်ဝိထီးၵႄႈၼႆႉၶႃႈၼေႃႈ။ ပေႃးလီၵေႃႈမဝ် ပေႃးလီၵေႃႈဢဝ် ပေႃးမဝ်ၵေႃႈပႅတ်ႈၼႆၶႃႈၼေႃႈ။ လၢတ်ႈၽိတ်းလၢတ်ႈၽူၼ်ၶႃႈ မိူဝ်ႈၼႆႉတႄႉ။ ဢေႃႈၶႃႈ ၼႆႉၵေႃႈ သမ်ႇသုင်းသွင်ၽၢမ်းၶႃႈ။ မိူဝ်ႈၵႆႈၵေႃႈ မီးပၼ်ႁႃယၢင်ႇတီႈၶႃႈႁဵတ်းၼႄၵၼ်ၼႃႇၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်သမ်ႇသုင်းသွင်ၽၢမ်းၶႃႈ။ ၶိုဝ်းမိူဝ်ႈဝႃး ၶႃႈလႆႈႁဵတ်းယဝ်ႉလႄႈ လႆႈဢဝ်တူဝ်မၼ်းလူမ်ႉ ရပူပ်ႉမၼ်းလူမ်ႉပႅတ်ႈယဝ်ႉၵေႃႈ ၶႃႈလႆႈၶိုၼ်းမႃးသၢင်ႈမႂ်ႇၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ သၢင်ႈၼႄၵၼ်ႁၼ်ႁၼ်ၶႃႈၼေႃႈ ဝႃႈလႆႈၸႂ်ႉသၢႆ USB ယဝ်ႉၵေႃႈ တင်းၼူတ်ႉပုၵ်ႉၶိူင်ႈၼိုင်ႈၶႃႈၼေႃႈ တီႈၶႃႈၵေႃႈဢဝ်မႃးဝႆႉၶႃႈၼေႃႈ။ ၽၢႆႇတႂ်ႈၶလိပ်ႉၼႆႉၵေႃႈ ၶႃႈဢၢတ်ႇၸထိင်ႉလိင်ႉ တီႈတူဝ်လၢဝ်းလူတ်ႇ တူဝ်ၼႆႉဝႆႉပၼ်ၶႃႈၼေႃႈ ၼႂ်းၶလိပ်ႉၼႆႉၶႃႈၼေႃႈ။ သင်ဝႃႈသူၼ်ၸႂ်ၶႂ်ႈၸႂ်ႉၸၢမ်းၸိူဝ်းၼႆၵေႃႈ ဢဝ်ၵႂႃႇၸႂ်ႉၸၢမ်းၵၼ်လႆႈၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၽၢၵ်ႇၵူတ်းလၢႆႉ ၵူတ်းသျႄး လႄႈ ၽၢၵ်ႇၵူတ်းတိတ်းတၢမ်းပၼ် တင်းၶျွင်ႈၶွင် pkstudio.com ၶႃႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယွၼ်းၽၢၵ်ႇၵၼ်ၼႆၶႃႈ။ သင်ဝႃႈၶႃႈလၢတ်ႈၽိတ်းလၢတ်ႈၽူၼ်ၵႂႃႇၼႆၵေႃႈ ၶွင်ပၼ်ဢိတ်းၶႃႈ ပေႃးဝႃႈၶႃႈၵေႃႈလၢတ်ႈၵႂၢမ်းဢမ်ႇၶႂ်ႈၵႅင်ႇၶႃႈၼေႃႈ။ ဢေႃႈၶႃႈ တႄႇဝႃႈလူၺ်ႈတီႈၶႃႈႁူႉမႃးလႄႈ ၶႂ်ႈႁဵတ်းၼႄၵူႈၵေႃႉၶႃႈၼေႃႈ။ ဢၼ်ပိူၼ်ႈႁဵတ်းၼႄၵေႃႈ ဢၢတ်ႇတေမီးၼမ်ယူႇၼႆၶႃႈၼေႃႈ။ တႄႇဝႃႈ ၼႂ်းလၢႆးၵၢၼ်ပၼ်ႁႃၸိူင်ႉၼႆၵေႃႈ ပိူၼ်ႈၵေႃႈတေယၢမ်ႈမႃးၼမ်ယူႇၼႆၶႃႈၼေႃႈ။ ဢေႃႈၶႃႈ ယၢင်ႇဝႃႈ ၶႃႈဝူၼ်ႉဝႃႈတႄႉ ဝီႇတီႇဢူဝ်ႇတီႈၶႃႈႁဵတ်းၼႆႉၵေႃႈ ဢၢတ်ႇတေပဵၼ်ၽွၼ်းလီ ပုၼ်ႈတႃႇတႆးၵေႃႉၶဝ်ၵူႈၵေႃႉၼႆၶႃႈၼေႃႈ တီႈၶဝ်မႃးတူၺ်းၶႃႈ။ ဢေႃႈၶႃႈ ဢၼ်တီႈၵႅင်ႇႁႂ်ႈၶႃႈၵေႃႈမီးယူႇၼႆၶႃႈၼေႃႈ။ တႄႇဝႃႈၶႃႈၵေႃႈလႆႈဝႃႈမႃးဢူတ်းၶႂၢမ်းႁူႉတႄႉ ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈဝႃႈၶႃႈၵေႃႈႁူႉသေလႄႈ မႃးၼင်ႇႁိုဝ် ႁႂ်ႈတႆးႁဝ်းၶႃႈလႆႈႁူႉၵၼ်ၼႆၶႃႈၼေႃႈ။ ၼင်ႇဢၼ်ၶႃႈႁူႉၸိူင်ႉႁိုဝ်ၵေႃႈ ၶႃႈၵေႃႈၶတ်းၸႂ်ဢဝ်မႃးလၢတ်ႈၼႄၶႃႈၼေႃႈ။ ၽၢၵ်ႇၵူတ်းလၢႆႉ ၵူတ်းသျႄးၶႃႈ၊ ၽၢၵ်ႇၶွမ်းမႅၼ်ႉဝႆႉၸွမ်းၶႃႈ။ သင်ဝႃႈမီးလွင်ႈၸိူင်ႉႁိုဝ်ၼႆၵေႃႈ ဢၼ်ဝႃႈၶႅမ်ႉႁိုဝ် ဢမ်ႇၶႅမ်ႉႁိုဝ်ၼႆၵေႃႈ ၶွမ်းမႅၼ်ႉၵၼ်မႃးလၢတ်ႈၼႄၵၼ်လႆႈၶႃႈ၊ မူၼ်ႉမႄးၵၼ်လႆႈၶႃႈ။ ၶျွင်ႈၶွင်ၶႃႈ ႁပ်ႉၶႂၢမ်းၶိတ်ႉႁဵၼ် ႁပ်ႉတၢင်းႁူႉတႆးၵေႃႉၶႃႈ ၵူႈၵေႃႉၵေႃႉၶႃႈၼေႃႈ တီႈဢၼ်ၶဝ်ႈမႃးတူၺ်းၼႂ်းၶျွင်ႈယူႇထုပ်ႉၶႃႈၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ လႆႈမႃးႁဵတ်းၼႆႉၼႆသေလႄႈ သင်ၸိူဝ်ႉဝႃႈႁူႉႁေၶႃႈ လႅတ်းႁေၶႃႈၼႆၵေႃႈ ၽၢၵ်ႇၶေႃႈၵႂၢမ်းဢွၼ်ႇမႃးလၢတ်ႈၼႄၶႃႈၵေႃႈလႆႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉ ၸိူင်ႉၼၼ်ၸိူင်ႉၼႆၼႆၵေႃႈလႆႈ၊ ဢမ်ႇၼၼ်ၵေႃႈ ၶႂ်ႈပၼ်တၢင်းႁူႉႁၼ်ထိုင်ၸိူင်ႉႁိုဝ်ထႅင်ႈၼႆၵေႃႈ ဢၼ်တီႈတႆးၵေႃႉၶဝ်ၼေႃႈ လုၼ်ႈပီႈလုၼ်ႈၼွင်ႉႁဝ်းၶဝ်ၵူႈၵေႃႉ တီႈဢၼ်ႁူႉယဝ်ႉလႄႈ ၶႂ်ႈလၢတ်ႈၼႄ သပ်းလႅင်းၼႄ တီႈဢၼ်ၶႃႈႁဵတ်းလႄႈ ပဵၼ်ၵႂႃႇၸိူဝ်းၼၼ်ႉၼႆၵေႃႈ သပ်းလႅင်းၵၼ်ၶဝ်ႈမႃးလႆႈၼႆၶႃႈၼေႃႈ။ တၢင်းၶျွင်ႈလၢႆးၵၢၼ်ၶႃႈတႄႉၵေႃႈ ယွၼ်းႁပ်ႉလႆႈၵူႈမဵဝ်းၶႃႈၼေႃႈ။ ၶႂ်ႈၼႄမႃး ၶႂ်ႈဝႃႈမႃးၸိူင်ႉႁိုဝ်ၵေႃႈ ယွၼ်းႁပ်ႉၶႃႈၼေႃႈ။ သင်ၸိူဝ်ႉဝႃႈ ၽိတ်းပိူင်ႈၵႂႃႇၼႆၵေႃႈ ဢမ်ႇၶႅမ်ႉၼႆၵေႃႈ ၼႄႉၼမ်းၵၼ်ၶဝ်ႈမႃးလႆႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၵူႈၵေႃႉ တီႈၶဝ်ႈမႃးတူၺ်းပၼ်ၶႃႈ။ ၽၢၵ်ႇၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ် ၼႂ်းၶျွင်ႈၶွင် pkstudio.com လႄႈတင်း ၽဵတ်ႉၶွင် သူမ်ၽဵတ်ႉ သတူႇတီႇဢူဝ်ႇ ၼႆၶႃႈၼေႃႈ။ တီႈဢၼ်ၶႃႈတေဢဝ်လူင်းၵႂႃႇၼႂ်းၽဵတ်ႉ တီႈၶႃႈ တီႈတႆးၵေႃႉၶဝ်တူၺ်းယူႇၼႆႉ ၼႆၶႃႈၼေႃႈ။ ၽၢၵ်ႇတိတ်းတၢမ်းပၼ်ဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ပွၵ်ႈၼႃႈမႃး တေမီးဝီႇတီႇဢူဝ်ႇၸိူင်ႉႁိုဝ် တေမႃးၼႄထႅင်ႈၼႆၶႃႈၼေႃႈ။ ဝႆႉဝႃႈ ပတ်းၼႆႉတႄႉၵေႃႈ မီးလွင်ႈၸိူင်ႉၼႆၶႃႈၼေႃႈ။ လွင်ႈၸိူင်ႉၼႆၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ မႂ်ႇသုင်ၶႃႈ။